ၽေႃးထိုင်မႃး ဝၼ်းထူၼ်ႈႁႃႈ ပီသႃႇသၼႃႇပုတ်ႉထၸဝ်ႈ ၶဝ်ႈမႃးဝႃႈလႆႈယူႇ 2569။ ပီလၢႆးသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈယူႇ 1388 တူဝ်။ လိူၼ်ၸဵတ်း လႅမ်မႃးဝႃႈလႆႈယူႇ 1 ၶမ်ႈ။ ပီၶရိတ်ႉသၵၢတ်ႇ ဝၼ်းထီႉ 2 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈသွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ၸိုင်ႈမိူင်းလၢင်း ၼၵွၼ်းမိူင်းၸဵင်းတုင်ၼႆႉ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးဝၼ်းယၢႆး ဢထိပၢႆး လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ ၵေႃႈပဵၼ်ၶၢဝ်းယၢမ်းပၢႆးၶိုၼ်ႈ ၼႃႇရီႇ 8 မူင်း တေႃႇထိုင်ၼႃႇရီႇ 10 မူင်း။ ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇၶၢဝ်းတၢင်းၼိပ်ႉပၢၼ်ႇထႅင်ႈ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်ႉႁဝ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းၶႂ်ႈၵၼ်ႈ ၶႂ်ႈသၼ်ႇ ၶႂ်ႈႁွင်ႉ ၶႂ်ႈႁႆႈ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းပဵၼ်သတိ ဢဝ်သတိဢွၼ်ႁူဝ်ပႅတ်ႈ။ ပေႃးဝႃႈမၼ်းယွၼ်ႇယၢၼ်းပူၼ်ႉတီႈၼႆၶႃႈ ဢဝ်သမႃႇထိဢွၼ်ႁူဝ်ပႅတ်ႈ ႁႂ်ႈလပ်းႁႂ်ႈၼွၼ်းပႅတ်ႈၼႆႉ။ ပေႃးယိၼ်းသဵင်သင်မႃးတုမ်ႉတိူဝ်ႉဢိတ်းၼိုင်ႈၵေႃႈ တူၵ်းၸႂ်ၼႆႉ ဢၼ်ၼၼ်ႉပဵၼ်သမႃႇထိဢွၼ်ႁူဝ်။ တီႈလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ သဵၼ်ႈတၢင်းသၢႆၵၢင်ၼႆႉ သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ တီႈလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ႁဝ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ယင်းပႆႇႁၼ်တုၵ်ႉၶ ယင်းပႆႇၶဝ်ႈၸႂ်ပွင်ႇၸႂ်ၼိူဝ်ဢၼတ်ႉတတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ပေႃးမၼ်းၶဝ်ႈၵႂႃႇယဝ်ႉၼႆ ႁႂ်ႈၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝႃႈလပ်း၊ ၵိူတ်ႇလပ်း ၵိူတ်ႇလပ်း။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ် ဢၼ်ၼိုင်ႈဢၼ်လဵဝ်၊ ဢမ်ႇၸႂ်ႈၼႆ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ဝူၼ်ႉတူၺ်းလီလီ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈ တီႈဢၼ်ဝႃႈပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းမၢၵ်ႈမီးလီပဵၼ် ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ် ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈဝႃႈမၼ်းပဵၼ်လႆႈၼႆ ဢမ်ႇၶႂ်ႈထဝ်ႈ မၼ်းၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ် ၵေႃႈပဵၼ်မႃး ယေႃးၵႃႇၸႂ်လႄႈသင် ယေႃးၵႃႇသူပ်းလႄႈသင် ယေႃးၵႃႇတူဝ်လႄႈသင် ႁွင်ႉဝႃႈ ယေႃးၵႃႇ 96 မဵဝ်းၼႆႉ။ ပေႃးဢဝ်တၢင်းလင်ၼႆႉ ပတ်ႉၸုပၼ်ႇၼႆႉ တၢင်းၼႃႈၼႆႉၵေႃႈ လူမ်းတင်းသဵင်ႈၼႆႉ ႁွင်ႉဝႃႈပဵၼ်ယေႃးၵႃႇ 108။ ဢၼ်ၼႆႉ ႁဝ်းဢမ်ႇၶႂ်ႈလႆႈၶႂ်ႈၺႃး ႁဝ်းဢမ်ႇၶႂ်ႈထူပ်း ၵေႃႈသမ်ႉတေလႆႈထူပ်းလႆႈၺႃးယူႇ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေႁႂ်ႈမၼ်းထဝ်ႈ၊ ယဝ်ႉၵေႃႈ ယႃႇပေႁႂ်ႈမၼ်းပဵၼ်ဢႃႈ ယေႃးၵႃႇတၢင်းပဵၼ်တၢင်းၶႆႈ။ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်ၼၼ်ႉ ၵွပ်ႈပိူဝ်ႈမၼ်းဢမ်ႇပဵၼ်လႆႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼႆႉ ပေႃးႁဝ်းတႃၼိူဝ်ႉတူၺ်းၵေႃႈ မၼ်းပေႃးႁၼ်လီလီဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၸွင်ႇဝႃႈမၼ်းႁၼ်ငၢႆႈႁၼ်ဝႆး ႁၼ်ၸမ်ၸမ်ၼႃႇၼၼ်ႉ တီႈဢၼ်လူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ယႃႇပေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇဢၼ်တိူဝ်း။ ႁႂ်ႈႁဝ်းမႃးၸဵၼ်းၸႃးဝူၼ်ႉ တီႈဢၼ်လူမ်းႁၢႆၸႂ်ၶဝ်ႈဢွၵ်ႇတူၺ်း။ ပေႃးဝႃႈမၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ။ ပေႃးဝႃႈမၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ။ ပေႃးဝႃႈမၼ်းပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ။ ပေႃးဝႃႈမၼ်းဝႅပ်ႇယဝ်ႉၼႆ ယႃႇပေႁႂ်ႈမၼ်းပွင်း။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းဝႃႈ ႁဝ်းလူဝ်ႇသင်ႇမၼ်းလႆႈလူး၊ ႁဝ်းလူဝ်ႇၸီႉမၼ်းလႆႈ၊ ႁဝ်းလူဝ်ႇဢုပ်ႇပိူင်ႇလႆႈ။ ပေႃးဝႃႈမၼ်းဢမ်ႇႁဵတ်းလႆႈၼႆၵေႃႈ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၶိုၼ်းၵေႃႈ ႁူႉဝႃႈမၼ်းတေတၢႆဢႃႈ။ ဢၼ်တီႈဝႃႈ ၵိူတ်ႇတၢႆ ၵိူတ်ႇတၢႆၼႆႉ ႁဝ်းဝူၼ်ႉၸိူင်ႉၼႆ။ ပေႃးမၼ်းဢွၵ်ႇယဝ်ႉ ဢမ်ႇၶဝ်ႈလႄႈသင်၊ ၶဝ်ႈယဝ်ႉ ဢမ်ႇဢွၵ်ႇလႄႈသင်၊ ၵေႃႈမၼ်းတိုၼ်းတၢႆဢႃႈ။ တွင်ႈတီႈမၼ်းပွင်းယူႇ ဝႅပ်ႇယူႇၼႆႉၼႆႉ ပေႃးမိူဝ်ႈလႂ်လႄႈ မၼ်းပွင်းယဝ်ႉလႄႈ မၼ်းဝႅပ်ႇၶိုၼ်းၵေႃႈ ႁူႉဝႃႈမၼ်းတေတၢႆ။ ပေႃးဝႃႈမိူဝ်ႈလႂ်မၼ်းဝႅပ်ႇၶိုၼ်းယဝ်ႉ ဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တၢင်းလင်ပူၼ်ႉမႃးပဵၼ်သင်ၼႆႉ ႁဝ်းလႆႈၵိူတ်ႇ။ တၢင်းၼႃႈၼၼ်ႉလူး သမ်ႉတေပဵၼ်သင်မႃးၼႆႉ ႁဝ်းၵေႃႈတိုၼ်းတေလႆႈတၢႆ။ ဢၼ်မၼ်းငၢႆႈ မၼ်းႁူႉငၢႆႈလိူဝ်ပိူၼ်ႈၼၼ်ႉ မၼ်းပဵၼ်သင်မႃး ပဵၼ်ႁိုဝ်မႃး မၢင်မဵဝ်းႁဝ်းဢမ်ႇၵႂႃႇႁၼ် ဢမ်ႇၵႂႃႇႁူႉလႆႈ ပဵၼ်ႁိုဝ်မႃး။ ၵူၺ်းၵႃႈ ဢၼ်မၼ်းႁူႉလႆႈလီလီၼႆႉ တၢင်းလင်ပူၼ်ႉမႃးၼႆႉ ႁဝ်းၵိူတ်ႇမႃးယဝ်ႉ။ တၢင်းၼႃႈၼႆႉ မၼ်းတေပဵၼ်ႁိုဝ်မီးႁိုဝ် တေပဵၼ်ႁိုဝ်တႄႉ မၼ်းဢမ်ႇႁူႉဢမ်ႇလၢမ်းလႆႈ။ ႁဝ်းသမ်ႉတေပဵၼ်ယေႃးၵႃႇသင် ႁဝ်းသမ်ႉတေၵႂႃႇတၢႆတီႈလႂ်။ ပေႃးႁဝ်းတၢႆယဝ်ႉၼႆ ပိူၼ်ႈသမ်ႉတေဢဝ်ႁဝ်းၵႂႃႇၽင်တီႈလႂ်။ ပေႃးယဝ်ႉၼႆ ပေႃးႁဝ်းတၢႆယဝ်ႉၼႆ ႁဝ်းသမ်ႉတေၵႂႃႇပဵၼ်သင် ဢၼ်ၼႆႉ ဢမ်ႇႁူႉလႆႈ။ ႁူႉယူႇဝၼ်းၵိူတ်ႇ ႁဝ်းၵိူတ်ႇဝၼ်းလႂ်ပီလႂ်ၼႆႉ၊ ၵူၺ်းၵႃႈ ႁဝ်းတေတၢႆဝၼ်းလႂ်ယၢမ်းလႂ် ပဵၼ်ယေႃးၵႃႇသင်တၢႆ တေၵႂႃႇတၢႆတီႈဝၢၼ်ႈလႂ်မိူင်းလႂ် သမ်ႉတေၵႂႃႇတၢႆယဝ်ႉ ပိူၼ်ႈသမ်ႉတေဢဝ်ႁဝ်းၵႂႃႇၽဝ်ၵႂႃႇၽင်တီႈလႂ်။ သမ်ႉတၢႆယဝ်ႉ သမ်ႉတေၵႂႃႇပဵၼ်သင် ဢၼ်ဝႃႈၼၼ်ႉ မၼ်းဢမ်ႇႁူႉလႆႈ။ တၢင်းၼႃႈၼၼ်ႉ ဢၼ်မၼ်းႁူႉလႆႈလီလီၼႆႉ ပွင်ႇဝႃႈ တၢင်းၼႃႈတႄႉ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်။ မၼ်းတိုၼ်းမီးတၢႆမၢၼ်ႇမၢၼ်ႇၵူၺ်း တၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ပုတ်ႉထၸဝ်ႈႁဝ်း ၸင်ႇတေတေႇသၼႃႇဝႆႉဝႃႈ လုၵ်ႈႁၵ်ႉၶဝ် ၽိၵ်ႉၶဝေႇၼႆႉ ၽိၵ်ႉၶု ၽိၵ်ႉၶု ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ ၽိၵ်ႉၶဝေႇဝႃႈ။ ၽိၵ်ႉၶဝေႇ ၽိၵ်ႉၶုၼႆႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆဝႃႈ။ ၸင်ႇတေၵိုင်ႇတၢၼ်ႇႁွင်ႉဝႃႈ ပဵၼ်ၽိၵ်ႉၶု ၽိၵ်ႉၶု။ ပေႃးတၢင်းႁဝ်းၼႆႉ ပေႃးဢမ်ႇပဵၼ်တူႈၼႆႉ ပိူၼ်ႈႁွင်ႉဝႃႈ ပဵၼ်ၽိၵ်ႉၶုၼႃႇၼေႃႈ။ ပေႃးပဵၼ်ၸဝ်ႈသၢင်ႇၵေႃႈ ပိူၼ်ႈႁွင်ႉဝႃႈ ပဵၼ်ၽႃႉ။ ၽႃႉၵေႃႈ ၽႃႉၼၼ်ႉၼႆႉၵေႃႈ ပဵၼ်ၵေႃႉဢၼ်ႁႃတၢင်းဢွၵ်ႇပူၼ်ႉတၢႆ ၸင်ႇတေႁွင်ႉၽႃႉဝႃႈ။ ၽိၵ်ႉၶုၼၼ်ႉၼႆႉၵေႃႈ ပဵၼ်ၵေႃႉဢၼ်ႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၶႂ်ႈပူၼ်ႉ ၽေးၽႆးတီႈမၼ်းၵိူတ်ႇထဝ်ႈပဵၼ်တၢႆဝႃႈ။ ၵူၺ်းၵႃႈ ႁဝ်းလႆႈမႃးၸၢင်ႈတိုဝ်းၵမ်ၵၼ်ယူႇ ဢမ်ႇဝႃႈပဵၼ်ၵူၼ်းယိင်းၵူၼ်းၸၢႆး ဢမ်ႇဝႃႈပဵၼ်ၵူၼ်းႁေႃၵူၼ်းႁိူၼ်းၼၼ်ႉၼႃႇ။ ပေႃးႁဝ်းႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆလႄႈ မၼ်းတုၵ်ႉၶၶၢၼ်ၸႂ်ၼႃႇ ၶႂ်ႈပူၼ်ႉၼႃႇ။ လွင်ႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ တုၵ်ႉၶၼႃႇ။ ပွင်ႇဝႃႈ ႁဝ်းၵေႃႈပဵၼ်ၽိၵ်ႉၶုၵေႃႉၼိုင်ႈ ပဵၼ်ဢႃႇသႃႇၼီႇၵေႃႉၼိုင်ႈ ပဵၼ်ၵေႃႉႁတ်းႁၢၼ်ၵေႃႉၼိုင်ႈ။ မၼ်းဝႃႈလူၺ်ႈ ပဵၼ်ၸဝ်ႈသၢင်ႇဝႃႈလူၺ်ႈ ပဵၼ်ၽႃႉပဵၼ်တူႈဢမ်ႇၸႂ်ႈၼႆႉ မၼ်းဝႃႈလူၺ်ႈ ၵူၼ်းဢၼ်ၵူဝ်ၽႆးၵိူတ်ႇ ၽႆးထဝ်ႈ ၽႆးပဵၼ် ၽႆးတၢႆ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇတေၵိုင်ႇတၢၼ်ႇႁွင်ႉဝႃႈ ပဵၼ်ၽိၵ်ႉၶု။ ၸွင်ႇဝႃႈ ပုတ်ႉထၸဝ်ႈဝႃႈ လွင်ႈတၢင်းတၢႆဢၼ်ဝႃႈၼၼ်ႉ ယႃႇပေၵူဝ်။ ပေႃးမၼ်းၶႂ်ႈတၢႆ မၼ်းဝႆးၼႃႇ။ တၢင်းတၢႆဢၼ်ဝႃႈၼၼ်ႉ မၼ်းဢမ်ႇတၼ်းႁူႉတူဝ်။ မၢင်ပွၵ်ႈ ၼွၼ်းလပ်းလူတ်ႈပႅတ်ႈလႄႈၵေႃႈ တၢႆၵႂႃႇၵေႃႈမီး။ မၢင်ပွၵ်ႈ တူၵ်းလူတ်ႉတူၵ်းၵႃးတၢႆၵႂႃႇၵေႃႈမီး။ ၼမ်ႉထူမ်ႈတၢႆၵႂႃႇၵေႃႈမီး။ ၽႅၼ်ႇလိၼ်သၼ်ႇလႄႈ လိၼ်ဢိုၼ်ၵႂႃႇၼႆၵေႃႈ တၢႆၵႂႃႇၵေႃႈမီး။ လူမ်းႁႅင်းၽတ်ႉထွင်ၵႂႃႇလႄႈ တၢႆၵႂႃႇၵေႃႈမီး။ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ၵိုင်ႉၵၢင်ႉတၢႆၵႂႃႇၼႆၵေႃႈမီး။ ၸွင်ႇဝႃႈ လွင်ႈတၢင်းတၢႆၼႆႉ ပေႃးမၼ်းၶႂ်ႈတၢႆၼႆႉ မၼ်းဝႆးယူႇ။ မၢင်ပွၵ်ႈ ႁဝ်းဢမ်ႇတၼ်းလႆႈတင်ႈတူဝ် ဢမ်ႇတၼ်းလႆႈႁူႉတူဝ်ဢႃႈ။ ၸွင်ႇဝႃႈ လွင်ႈတၢင်းတၢႆဝႃႈၼၼ်ႉ ယႃႇပေၵူဝ်ဢႃႈ။ ဢၼ်တႃႇတေၵူဝ်ထႅင်ႈၼၼ်ႉ ဢၼ်မၼ်းတေၵိူတ်ႇဝႃႈ။ ၵွပ်ႈပိူဝ်ႈသင်ၼႆ မၼ်းယူႇၼႂ်းတွင်ႉမႄႈၶၢဝ်းတၢင်းယူႇ 8 လိူၼ် 9 လိူၼ် တုၵ်ႉၶ ၶၢၼ်ၸႂ်တီႈသုတ်းယဝ်ႉဝႃႈ ယူႇၼႂ်းတွင်ႉၼႃႇ။ ၵူၼ်းႁဝ်းၵမ်ႈၼမ်ၼႆႉ တၢင်းတၢႆၼႆႉ သမ်ႉၵူဝ်၊ တၢင်းၵိူတ်ႇၼႆႉ သမ်ႉၵူဝ်။ ၵွပ်ႈပိူဝ်ႈသင်လႄႈဝႃႈပဵၼ်ၸိူင်ႉၼၼ်၊ ၵွပ်ႈပိူဝ်ႈႁူမ်ၸူမ်း ႁပ်ႉတွၼ်ႈဝၼ်းၵိူတ်ႇ၊ ႁူမ်ၸူမ်းႁပ်ႉတွၼ်ႈပီမႂ်ႇ၊ ႁူမ်ၸူမ်းႁပ်ႉတွၼ်ႈလိူၼ်ၵိူတ်ႇ။ ႁႆႈလႆႈႁပ်ႉတွၼ်ႈၼႆႉ မၼ်းဢမ်ႇမီးလူး၊ ၵေႃႉလႂ်ၵေႃႈ ႁူမ်ၸူမ်းလႆႈႁပ်ႉတွၼ်ႈ။ ယူႇလႂ် ပုတ်ႉထၸဝ်ႈႁဝ်းဝႃႈ တၢင်းတၢႆၼႆႉ ဢမ်ႇလီၵူဝ်ဝႃႈ၊ ဢၼ်လီၵူဝ်ၼႃႇၼႆႉ တၢၼ်ႇႁဝ်းတေၵိူတ်ႇဝႃႈ။ ပေႃးဝႃႈလႆႈထွမ်ႇငိၼ်းတြႃးဝိပသ်သၼႃႇယဝ်ႉၼႆၵေႃႈ ၶတ်းၸႂ်ႁႂ်ႈမၼ်းလႆႈမိူဝ်ႈၼႆႉၵမ်းလဵဝ်၊ ယႃႇပေႁႂ်ႈမၼ်းတၼ်းပူၼ်ႉမိူဝ်ႈၽုၵ်ႈဝႃႈ။ ႁဵတ်းမိူဝ်ႈလႂ်ၵေႃႈ ႁႂ်ႈမၼ်းလႆႈမိူဝ်ႈၼၼ်ႉ၊ ၸၢင်ႈမိူဝ်ႈလႂ်ၵေႃႈ ႁႂ်ႈမၼ်းယိူၼ်ႉၵႂႃႇလႆႈမိူဝ်ႈၼၼ်ႉ၊ ယႃႇပေသုမ်းဝႃႈ ႁဵတ်းမိူဝ်ႈလႂ်မိူဝ်ႈၼၼ်ႉၵေႃႈ။ ထိုင်ဝႃႈႁဝ်းဢမ်ႇပႆႇလႆႈတိူဝ်းၼႆၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉဝႃႈ။ ပေႃးဝႃႈၽြႃးပုတ်ႉထၸဝ်ႈႁဝ်းဝႃႈၼႆၵေႃႈ ပေႃးဝႃႈႁူႉႁၼ်ပွင်ႇၸႅင်ႈလႅင်းၸႂ် ဝိပသ်သၼႃႇလွၼ်ႉလွၼ်ႉယဝ်ႉၼႆ ၶတ်းၸႂ်ႁႂ်ႈမၼ်းလႆႈၶိုၼ်းၼႆႉၵမ်းလဵဝ်၊ ထိုင်မိူင်းလႅင်းၵေႃႈ ႁႂ်ႈမၼ်းထူပ်းၵမ်းလဵဝ်တြႃးၼႆႉ။ ပုတ်ႉထၸဝ်ႈႁဝ်းၼႆႉ ပၼ်ႁႅင်းသေၼၼ်ႉ တွင်းဝႃႈ ပေႃးႁဝ်းၵူဝ်ၸဵပ်းၵေႃႈ ၵူဝ်တၢႆၼၼ်ႉၼႃႇ၊ ၵူဝ်တုၵ်ႉၶၵေႃႈ ပွင်ႇဝႃႈ ႁဝ်းယင်းတိုၵ်ႉၵူဝ်တၢႆယူႇ။ ပေႃးႁဝ်းႁၵ်ႉတူဝ်ၵူဝ်တၢႆၼၼ်ႉၼႆၵေႃႈ ႁၵ်ႉတူဝ်ၵူဝ်တၢႆၼၼ်ႉၵေႃႈ ပွင်ႇဝႃႈ ႁဝ်းယင်းၶႂ်ႈလႆႈမၼ်းယူႇ။ ပေႃးႁဝ်းယင်းတိုၵ်ႉဝူၼ်ႉဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇၼႆၵေႃႈ ႁဝ်းယင်းတိုၵ်ႉၶႂ်ႈလႆႈၶႃ ၶႂ်ႈလႆႈမိုဝ်း ၶႂ်ႈလႆႈတူဝ်ယူႇ။ ႁဝ်းၵေႃႈတေလႆႈတုၵ်ႉၶဢဝ်ၼၼ်ႉၼႃႇ။ ပေႃးမီးရုပ်ႈၼၢမ်ႇၶၼ်ႇထႃႇၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ဝိပသ်သၼႃႇၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် တီႈမၼ်းပဵၼ်သၽႃႇဝပိူင်တႄႉ၊ သၽႃႇဝပိူင်တႄႉဢၼ်ဝႃႈၼႆႉ တီႈမၼ်းဢုပ်ႉပိူင်ႇလႆႈ။ တူဝ်ႁဝ်းၼႆႉ မၼ်းယူႇၸူဝ်ႈၵႅပ်ႈၸူဝ်ႈၶၢဝ်း မိူၼ်ႁဝ်းယူႇႁေႃယူႇႁိူၼ်းႁဝ်းဢႃႈ။ ႁဝ်းယူႇမႃးႁိုင်ၼၢၼ်းယဝ်ႉၼႆၵေႃႈ တၢင်းၼႂ်းမၼ်းၼၼ်ႉ မူတ်ႉပူၵ်ႇမူင်ႇမႅင်းၼႆႉ မၼ်းသႂ်ႇၵိၼ်ၵူႈမိူဝ်ႈၵူႈဝၼ်း၊ မၼ်းတေၵူၼ်ႇတေလူႉတေၵွႆတေပင်းမိူဝ်ႈလႂ်ၵၼ်ၼၼ်ႉၼႆႉ။ ဝၼ်းၼိုင်ႈၸဝ်ႉၸဝ်ႉၼႆၵေႃႈ မၼ်းတိုၼ်းတေလူႉတေၵူၼ်ႇတေၵွႆတေပင်းယူႇ ဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူးၼႆၼႃႇ၊ တူဝ်ၵဝ်ဢၼ်ဝႃႈၼၼ်ႉ သင်ဝႃႈမၼ်းပဵၼ်ၶွင်ၵဝ်တႄႉၼႆ မၼ်းဢမ်ႇလူဝ်ႇထဝ်ႈ ဢမ်ႇလူဝ်ႇပဵၼ် ဢမ်ႇလူဝ်ႇတၢႆ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်ၼႆလႄႈ မၼ်းၸင်ႇတေၵိူတ်ႇလႄႈထဝ်ႈလႄႈပဵၼ်လႄႈတၢႆ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆတႄႉၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ။ ႁဝ်းၸင်ႇတေပွင်ႇဝႃႈ တြႃးဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆလူး၊ မၼ်းမီးတႄႉပဵၼ်တႄႉလူးၼႆ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉလူင်ၼႆႉ ဢမ်ႇမီးၽႂ်လွတ်ႈလႆႈ၊ တိုၼ်းတေလႆႈထူပ်းလႆႈၺႃးမၼ်းမၼ်း။ ပဵၼ်သင်ၵေႃႈယဝ်ႉ တိုၼ်းဢမ်ႇယႃလႆႈ။ ပဵၼ်ၸဝ်ႈပဵၼ်ၶုၼ် ပဵၼ်ၵူၼ်းမၢၵ်ႈမီးလီပဵၼ် ပဵၼ်ဝုၼ်ၸဝ်ႈ ၸဝ်ႈမျၢတ်ႈ ၸဝ်ႈထွတ်ႈၶဝ်ၼႆၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ လွင်ႈတၢင်းထဝ်ႈဢၼ်ဝႃႈၼၼ်ႉ တိုၼ်းတေလႆႈထဝ်ႈၵူႈၵေႃႉ။ ပေႃးထဝ်ႈမႃးၼႆ ၸွင်ႇမၼ်းလီယူႇၼႃႇၼႆ မၼ်းဢမ်ႇလီၼႃႇ။ ပေႃးထဝ်ႈမႃး ႁဝ်းၵေႃႈႁူႉၵၼ်ၵူႈၵေႃႉယူႇ။ ပေႃးဢႃႇယုဢသၢၵ်ႈႁဝ်းထဝ်ႈ ႁဝ်းၵႄႇမႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ မၼ်းပဵၼ်တီႈလီလူလီဢဝ်တီႈလႂ်၊ မၼ်းပဵၼ်တီႈဢၼ်လီလူလီဢဝ်သေယင်းသေဢိတ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉတေယူႇလူင်တူဝ်လိုမ်းၶိင်းၵႂႃႇလႄႈ ယူႇၸရိူဝ်ႇၸရႃႇၵႂႃႇ တၢႆၵႂႃႇလၢႆလွၵ်းလၢႆလၢႆ တႄႉၵေႃႈ ဢမ်ႇၵိုင်ႇတၢၼ်ႇမၼ်း။ ႁဝ်းပဵၼ်ၵူၼ်းတီႈယုမ်ႇယမ်ၵိူဝ်းလီ သႃႇသၼႃႇပုတ်ႉထၸဝ်ႈယဝ်ႉၼႆႉ ႁဝ်းသမ်ႉတေၸႂ်ႉပႂ်ႉၶိင်ႇၶႃႈၶၢဝ်းယၢမ်းႁႂ်ႈလႆႈပူၼ်ႉၵႂႃႇလွၵ်းလွၵ်းလၢႆလၢႆ၊ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင် ၵူၺ်းတႄႉၵေႃႈ ဢမ်ႇမီးဢၵျူဝ်းသင်တႄႉ တၢႆၵေႃႈတၢႆၵႂႃႇလွၵ်းလွၵ်းလၢႆလၢႆသေၼၼ်ႉၵူၺ်း။ မီးသင်ၵေႃႈ ဢမ်ႇၵႂႃႇၸွမ်းႁဝ်းလႆႈ။ မီးလုၵ်ႈမီးလၢင်းၼမ်ၵေႃႈ ပိူၼ်ႈဢမ်ႇမိူဝ်းၸွမ်းႁဝ်း ဢမ်ႇၵႂႃႇၸွမ်းႁဝ်းလႆႈ၊ ပိူၼ်ႈၵေႃႈဢမ်ႇၸွႆႈႁဝ်းလႆႈၼင်ႇၵဝ်ႇ။ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်ၵေႃႈ ဢမ်ႇၸၢင်ႈဢဝ်မိူဝ်း။ လိူဝ်သေၵၢၼ်လီ တီႈဢၼ်ႁဝ်းလႆႈႁဵတ်းဝႆႉ ပုၵ်ႇဝႆႉ သွမ်ႈဝႆႉ။ ပေႃးဝႃႈၵၢၼ်လီ လိူဝ်တင်းမူတ်းတင်းသဵင်ႈၼႆႉၼႆ ၵၢၼ်ဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ် တီႈမၼ်းပဵၼ်ယူႇ ဢၼ်ၼႆႉ မၼ်းပဵၼ်ၵၢၼ်တီႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း၊ ပဵၼ်ၵၢၼ်တီႈဢယေးယႂ်ႇလိူဝ်ပိူၼ်ႈတီႈသုတ်းဢႃႈ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈသၢမ်သႅၼ် ဢၼ်ၼၼ်ႉၼႆႉ မၼ်းႁဵတ်းလႆႈၵူႈမဵဝ်း။ လွင်ႈတႃႇၼၵေႃႈႁဵတ်းလႆႈယူႇ၊ လွင်ႈသိၼ်ၵေႃႈႁဵတ်းလႆႈယူႇ၊ လွင်ႈႁဵတ်းႁႂ်ႈႁဝ်းၸႂ်ၼိမ် ၸူဝ်ႈၵႅပ်ႈၸူဝ်ႈၶၢဝ်းၼႆႉၵေႃႈႁဵတ်းလႆႈယူႇ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းႁူႉႁၼ်သၽေႃး တီႈမၼ်းပဵၼ်ယူႇ တီႈမၼ်းပဵၼ်ၵွင်တုၵ်ႉၶ လွင်ႈတၢင်းၵိူတ်ႇပဵၼ်တုၵ်ႉၶ လွင်ႈတၢင်းထဝ်ႈပဵၼ်တုၵ်ႉၶ လွင်ႈတၢင်းပဵၼ်ၸဵပ်းမႆႈၶႆႈၼၢဝ် လွင်ႈတၢင်းတၢႆၼႆႉပဵၼ်တုၵ်ႉၶ။ မၼ်းဢမ်ႇၸႂ်ႈပဵၼ်သုၶၼႃႇ။ ၸိူဝ်းလႄႈ မၼ်းတေပူၼ်ႉလႆႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းမီးယူႇႁႃႉ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႃႇ။ ႁွင်ႉဝႃႈ ဢၸႃႇတိ ဢၸရႃႇ ဢပျႃႇထိ ဢမရၼၼႆႉ မီးယူႇၼႃႇ။ ၼႆႉ မၼ်းမီးၵႃႈ ပေႃးပုတ်ႉထၸဝ်ႈႁဝ်းတိုၵ်ႉမီးယူႇၵေႃႈ သႃႇသၼႃႇပုတ်ႉထၸဝ်ႈႁဝ်းၵေႃႈ ယင်းတိုၵ်ႉမီးယူႇၼႆလႄႈ မၼ်းၵေႃႈတိုၵ်ႉမီးယူႇၼၼ်ႉၼႃႇ။ ပေႃးႁဝ်းၶတ်းၸႂ်တႄႉၵေႃႈ မၼ်းၵေႃႈထူပ်း မၼ်းၵေႃႈၺႃးယူႇ။ ဢမ်ႇၸႂ်ႈဝႃႈမၼ်းသုတ်း ၽြႃးပုတ်ႉထၸဝ်ႈႁဝ်းၵေႃႈ ဢမ်ႇမီးယဝ်ႉလူးၼႆ ၼိပ်ႉပၢၼ်ႇၼၼ်ႉဝႃႈၼႆ မၼ်းဢမ်ႇမီးလႆႈယဝ်ႉ ဢမ်ႇပဵၼ်လႆႈယဝ်ႉၼႆ ဢမ်ႇၸႂ်ႈ။ ႁဝ်းလူဝ်ႇၶတ်းၸႂ် ႁဝ်းလူဝ်ႇႁႃ ႁဝ်းလူဝ်ႇသွၵ်ႈတူၺ်း ဢၼ်ႁဝ်းႁဵတ်းၵၢၼ်ဢၼ်လႂ်ၼႆႉ ၸွင်ႇမၼ်းထိုင်တီႈထိုင်တၢင်းယူႇၼႃႇ၊ ၸွင်ႇမၼ်းႁူႉထိုင်လွတ်ႈထိုင်ၵႅၼ်ႇယူႇၼႃႇၼႆ ႁဝ်းၵေႃႈသမ်ႉလူဝ်ႇၶုၵ်းၸႂ်လႆႈ။ လူဝ်ႇသွၵ်ႈႁႃတူၺ်း။ ပေႃးႁၼ်ယဝ်ႉၵေႃႈ လူဝ်ႇၶတ်းၸႂ်လႄႈ ၸၢင်ႈတိုဝ်းၵမ်တူၺ်း။ ဢၼ်ႁဝ်းႁၼ်ၼႆႉ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈၼၼ်ႉဝႃႈၼၼ်ႉ ၸွင်ႇမၼ်းပဵၼ်တႄႉမီးတႄႉ ၸွင်ႇမၼ်းထူပ်းတႄႉယူႇႁိုဝ်ၼႆ။ ပေႃးဝႃႈမၼ်းထူပ်းတႄႉယဝ်ႉ တုၵ်ႉၶသဵတ်ႈၸႃႇ တီႈမၼ်းပဵၼ်ယူႇ ပေႃႇယူႇ မီးယူႇၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ ဢၼ်ဝႃႈမၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇၼႃႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈမၼ်းပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈတၼ်ႇႁႃႇ။ ပေႃးဢဝ်ယေႃႈၵႅပ်ႈမၼ်း ၵွပ်ႈပိူဝ်ႈဢတ်ႉတ မႃႇၼ လႄႈ လေႃးၽ သၢမ်တူဝ်ႁဵတ်းၵၢၼ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ႁူဝ် ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၼႆႉ သၢမ်တူဝ်ၼႆႉ မၼ်းႁဵတ်းၵၢၼ်ယူႇ။ ပေႃးဢဝ်ၼႂ်းပရမတ်ႉထဝႃႈတႄႉ ဢၼ်ၼႆႉ ၶဝ်ၸွမ်းႁဵတ်းၵၢၼ်ယူႇသေႇသေႇ။ ၵွပ်ႈပိူဝ်ႈၼၼ် ပေႃးႁၼ်လွင်ႈဢၵျွင်းမၼ်းယဝ်ႉၼႆၵေႃႈ တႃႇတေဢဝ်ဢၵျွင်းတုၵ်ႉၶမၼ်းဢွၵ်ႇၼၼ်ႉၼႆၵေႃႈ တေလႆႈဢဝ်မၵ်ႉၵသဵတ်ႈၸႃႇ ႁွင်ႉဢၼ်ႁဝ်းႁဵတ်းယူႇမိူဝ်ႈလဵဝ် ဢၼတ်ႉတတူဝ်ၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းတႄႉယူႇၼႃႇၼႆ။ တင်ႈတႄႇမႃးတႄႇပတိသၼ်ႇထီႇၼႆႉ ယင်းပႆႇမီးသင်တိူဝ်ႉ ပဵၼ်ၵွၼ်ႇလိူတ်ႈၵႄႈယူႇၼႂ်းတွင်ႉၼႃႇ။ ႁူဝ်ၵေႃႈယင်းပႆႇဢွၵ်ႇမႃးတိူဝ်ႉ၊ မိုဝ်းၵေႃႈပႆႇဢွၵ်ႇမႃးတိူဝ်ႉ၊ ၶႃၵေႃႈပႆႇဢွၵ်ႇမႃးတိူဝ်ႉ။ မၼ်းပဵၼ်တုမ်ႇၼမ်ႉဢၼ်ၼိုင်ႈၼၼ်ႉလႄႈ။ ပေႃးႁိုင်ႁိုင်မႃး လိူၼ် 2 လိူၼ် 3 လိူၼ်မႃးၼႆႉ ၵွႆးၵွႆးဢွၵ်ႇပဵၼ် ၽုတ်းဢွၵ်ႇပဵၼ်ႁူဝ်မႃး ၽုတ်းဢွၵ်ႇပဵၼ်မိုဝ်းမႃး ၽုတ်းဢွၵ်ႇပဵၼ်ၶႃမႃးၼႆႉ ၸင်ႇတေပဵၼ်ၶႃပဵၼ်မိုဝ်းဢွၵ်ႇမႃး။ တီႈပဵၼ်ၽူႈယိင်းၼႃႇ ၽူႈၸၢႆးၼႃႇၼႆႉ ပေႃးမၼ်းမီးၶိူင်ႈဢႅၵ်ႉသရေးၵေႃႈ ယင်းပႆႇႁူႉတိူဝ်ႉ။ ထိုင်တီႈဢွၵ်ႇမႃး ၸင်ႇတေႁူႉဝႃႈ ပဵၼ်တူဝ်ပူႇတူဝ်မႄႈ။ ဢင်ႇၵႃႇလၵ်ႉၶၼႃႇ 32 ၼႆႉ ၸွင်ႇမၼ်းတဵမ်တဵမ်ထူၼ်ႈထူၼ်ႈယူႇၼႃႇၼႆႉ ႁဝ်းၵေႃႈဢမ်ႇပႆႇႁူႉတိူဝ်ႉ ပေႃးမၼ်းပႆႇဢွၵ်ႇမႃးတိူဝ်ႉ။ ၸွင်ႇဝႃႈ ပေႃးထိုင်တီႈၵမ်းလိုၼ်းသုတ်းထၢႆႉမႃးၼႆၵေႃႈ မၼ်းၵေႃႈၽဝ်ပႅတ်ႈသဵင်ႈသဵင်ႈၼႆႉ။ ပေႃးဢဝ်ၼင်ဢွၵ်ႇၵေႃႈပဵၼ်ၼိူဝ်ႉ၊ ၼိူဝ်ႉဢွၵ်ႇၵေႃႈပဵၼ်လုၵ်ႇပဵၼ်ဢဵၼ်၊ ပေႃးဢဵၼ်ဢွၵ်ႇၵေႃႈပဵၼ်လုၵ်ႇ၊ ပေႃးလုၵ်ႇႁၢႆၵေႃႈ မၼ်းပဵၼ်ထဝ်ႈထၢၼ်သဵင်ႈသဵင်ႈ။ မၼ်းမီးသင်တႄႉ ပဵၼ်သင်တႄႉ၊ မၼ်းပဵၼ်တီႈဢၼ်ႁဝ်းပိုင်ႈဢိင် ၸူဝ်ႈၶႅပ်ႈၸူဝ်ႈၶၢဝ်း။ မၼ်းဢမ်ႇၸႂ်ႈဝႃႈ တေယူႇၸွမ်းႁဝ်းၵႂႃႇ တေႃႇၸူဝ်ႈသုတ်းပၢၼ် ဢမ်ႇၸႂ်ႈ။ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေလႆႈသူင်ႇၶိုၼ်းၸဝ်ႈမၼ်းၶိုၼ်း မူတ်းမူတ်းသဵင်ႈသဵင်ႈ။ ၵူၺ်းၵႃႈ မိူဝ်ႈဢၼ်လႆႈမႃး ဢၼ်မီးၵႃႈမီးၶၼ်ၼႆႉၼႆၵေႃႈ ႁဝ်းၵေႃႈၸႂ်ႉႁႂ်ႈမၼ်းပဵၼ်ၽွၼ်းလီတႃႇႁဝ်း။ ၼႂ်းၸၢတ်ႈၼႆႉၵေႃႈ ႁႂ်ႈမၼ်းပေႃးလီ၊ ၸၢတ်ႈတီႈၼႃႈ ၸၢတ်ႈၼႃႈမႃးၵေႃႈ ႁႂ်ႈမၼ်းပေႃးလီ။ ႁဝ်းႁၼ်ၸူဝ်ႈၵႅပ်ႈဢွၼ်ႇၵမ်းၼိုင်ႈဝႃႈ တုၵ်ႉၶ ပဵၼ်ဢၼတ်ႉတ၊ ၸဵပ်းတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတၼႆႉ။ ႁၼ်ၸူဝ်ႈၵႅပ်ႈၸူဝ်ႈၶၢဝ်းၵူၺ်းၵေႃႈ မီးၵႃႈမီးၶၼ် လိူဝ်ၵူၼ်းဢႃႇယုတဵမ်ပၢၵ်ႇဝႃႈ။ ဢမ်ႇၸႂ်ႈဝႃႈ ႁၼ်ၼမ်ၼမ်တိူဝ်ႉၼႆႉ၊ ႁၼ်ၸူဝ်ႈၵႅပ်ႈၸူဝ်ႈၶၢဝ်းၵူၺ်းၵေႃႈ ဢေႃႈ တုၵ်ႉၶၼႆႉ ဢမ်ႇဝႃႈလႆႈလူး။ ဢမ်ႇၶႂ်ႈၸဵပ်းၵေႃႈၸဵပ်း၊ ဢမ်ႇၶႂ်ႈသႅပ်ႇၵေႃႈသႅပ်ႇ၊ ဢမ်ႇၶႂ်ႈၵႅၼ်ႇၵေႃႈၵႅၼ်ႇ၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ ပဵၼ်ဢၼတ်ႉတလူး။ ႁဝ်းႁၼ်မွၵ်ႈၶႃႈၼႆႉ ယုမ်ႇမွၵ်ႈၶႃႈၼႆႉၵူၺ်းၵေႃႈ ယင်းမီးၵႃႈမီးၶၼ် လိူဝ်ၵူၼ်းဢႃႇယုပဵၼ်ပၢၵ်ႇသွင်ပၢၵ်ႇဝႃႈ။ ၵူၼ်းပဵၼ်ပၢၵ်ႇသွင်ပၢၵ်ႇ မၼ်းယူႇၸိူင်ႉၼၼ် မၼ်းဢမ်ႇႁၼ်ဢီႈပွၵ်ႈဝႃႈ၊ ဢမ်ႇႁၼ်ဢီႈပွၵ်ႈၵေႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်း၊ မၼ်းဢမ်ႇမီးၵႃႈမီးၶၼ်သင်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵၢၼ်ဝိပသ်သၼႃႇဝႃႈၼႆႉ မၼ်းပဵၼ်ၵၢၼ်ဢၼ်ထွတ်ႈမျၢတ်ႈ ဢၼ်ႁဝ်းဝႃႈၵူႈၵေႃႉ ထုၵ်ႇလီႁူႉ ထုၵ်ႇလီဢဝ်ၸမ်ဝႆႉၼႂ်းၸႂ်။ ၵွပ်ႈပိူဝ်ႈမၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ၊ မၼ်းပဵၼ်ၵၢၼ်တီႈဢၼ် ဢမ်ႇမီးဢၼ်လႂ်တႃႇတေမႃးတႅၵ်ႈၼိူင်းလႆႈ။ ပေႃးပဵၼ်မဵဝ်းၸွမ်ၵေႃႈ မၼ်းပဵၼ်ၸိၵ်းပဵၼ်ၸွမ် ပဵၼ်ယွတ်ႈမၼ်းၼႃႇ။ ပေႃးပဵၼ်ယွတ်ႈဝိႁၢၼ်ၵေႃႈ ပဵၼ်ယွတ်ႈထီးယွတ်ႈၸွမ်မၼ်းၼႃႇ၊ ဢမ်ႇမီးဢၼ်လႂ်သုင်လိူဝ်ထႅင်ႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃးၼႂ်းၼိုင်ႈၸၢတ်ႈၸၢတ်ႈၼိုင်ႈၼႃႇ ၶိုၼ်ႈၸိုဝ်ႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ။ မျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းၼၼ်ႉၼႃႇ၊ ၵိူတ်ႇမႃးပဵၼ်ၵူၼ်းယဝ်ႉ ပဵၼ်ၵူၼ်းပုတ်ႉထသႃႇသၼႃႇ၊ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ႁႂ်ႈလႆႈၽိုၵ်းပဵၼ်ဢရိယႃႇဝႃႈ။ လႆႈဢမ်ႇလႆႈ တေဢဝ်ဝႆႉၵမ်းၼိုင်ႈၵွၼ်ႇ ႁႂ်ႈႁူႉၸၵ်းသဵၼ်ႈတၢင်းဢရိယႃႇဝႃႈ။ ၵိူတ်ႇပဵၼ်ၵူၼ်း ၵူၼ်းၼၼ်ႉၵေႃႈ လႄႈယင်းဝႃႈပဵၼ်ယၢပ်ႇၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈပဵၼ်ၵူၼ်းၼႆလႃႇ လီပဵၼ်ဢမ်ႇၸႂ်ႈ။ ၵူၼ်းၼႆႉ ပေႃးဝႃႈ မၼုသ်သ ၵေႃႉၽူႈၸႂ်လီဝႃႈ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈ၊ ဢီးလူမိူၼ်ၼင်ႇဢီးလူလုၵ်ႈႁဝ်းဝႃႈ။ ၸင်ႇတေၵိုင်ႇတၢၼ်ႇဝႃႈပဵၼ်ၵူၼ်းဝႃႈၼၼ်။ ပေႃးႁၼ်ၵႆႇႁႂ်ႈၵိၼ်ၵႆႇ ႁွင်ႉဝႃႈဢမ်ႇၸႂ်ႈၵူၼ်းဝႃႈ။ ႁၼ်ပႃႁႂ်ႈၵိၼ်ပႃ ဢမ်ႇႁွင်ႉဝႃႈပဵၼ်ၵူၼ်း၊ ႁဝ်းဝႃႈပႃလိပ်းၼေႃႈ။ ႁၼ်ၵႆႇ သမ်ႉၶႂ်ႈယၢၵ်ႈၵႆႇ ပိူၼ်ႈႁွင်ႉပဵၼ်ၵူၼ်းဝႃႈ။ ႁၼ်ပႃ သမ်ႉၶႂ်ႈၵိၼ်ပႃ ပိူၼ်ႈႁွင်ႉဝႃႈပဵၼ်ၵူၼ်းဝႃႈ။ ပိူၼ်ႈႁွင်ႉဝႃႈပဵၼ်သင် ပဵၼ်ၵူၼ်းမႅဝ်းဝႃႈ။ ပေႃးႁၼ်ပႃၶႂ်ႈၵိၼ်ပႃၵေႃႈ ႁၼ်ၵႆႇၶႂ်ႈၵိၼ်ၵႆႇၵေႃႈ ပိူၼ်ႈႁွင်ႉၵူၼ်း ပိူၼ်ႈႁွင်ႉၵူၼ်းမႃ ၵူၼ်းမႅဝ်း ၼင်ႇၵဝ်ႇဝႃႈၼၼ်။ ႁၼ်ဝူဝ်းႁၼ်ၵႂၢႆး သမ်ႉၶႂ်ႈၵိၼ်ဝူဝ်းၵိၼ်ၵႂၢႆးၵေႃႈ ပိူၼ်ႈႁွင်ႉၵူၼ်းဢႃႈ ပိူၼ်ႈႁွင်ႉၵူၼ်းသိူဝ်ဝႃႈၼၼ်။ တေလႆႈမီးၸႂ်မဵတ်ႉတႃႇ ၼိူဝ်ၵူၼ်းသတ်ႉတဝႃႇတင်းမူတ်းတင်းသဵင်ႈဝႃႈ ၸင်ႇတေၵိုင်ႇတၢၼ်ႇႁွင်ႉဝႃႈပဵၼ်မၼုသ်သ။ ၵေႃႉၽူႈၸႂ်လီၼၼ်ႉၼႃႇ။ ၵေႃႈၼႂ်းတၢၼ်ႇႁဝ်းတေမႃးပိုင်ႈပဵၼ်ၵူၼ်းယဝ်ႉၼႆၵေႃႈ သမ်ႉတေလႆႈပဵၼ်ၵူၼ်း ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ ပဵၼ်ပုတ်ႉထၼႆႉ ပဵၼ်သင်၊ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပုတ်ႉထဢၼ်ၸႅတ်ႈၼၼ်ႉ သမ်ႇမႃႇတိတ်ႉထိ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇပဵၼ်ၸႂ်ႁဝ်းတႄႉ ပဵၼ်ဢၼတ်ႉတ။ ဝေႇတၼႃႇၶွင်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈဝေႇတၼႃႇၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ မီးလွင်ႈတၢင်းယုမ်ႇၸိူင်ႉၼႆဝႃႈ ၸင်ႇတေဝႃႈပဵၼ်ၵူၼ်းပုတ်ႉထဝႃႈ။ ပုတ်ႉထၽႃႇသႃႇ ပုတ်ႉထ ၵေႃႉႁူႉၵေႃႉတိုၼ်ႇဝႃႈ၊ ၽႃႇသႃႇ တီႈၸႅင်ႈလႅင်း တီႈၵတ်းယဵၼ်ဝႃႈ။ ၵေႃႉႁူႉသင် ႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆႉ ပဵၼ်ပုတ်ႉထဝႃႈ။ တိုၼ်ႇၵေႃႈ ပွင်ႇဝႃႈ ပုတ်ႉထၸဝ်ႈၼႆႉ ဢမ်ႇတၢႆဝႃႈ။ ၽႃႇသႃႇဝႃႈၼၼ်ႉ ၸႅင်ႈလႅင်း တီႈၵတ်းယဵၼ်ၼႆႉ၊ ၸႅင်ႈလႅင်း တီႈၵတ်းယဵၼ် တီႈမၼ်းၸဵပ်းၸဵပ်း ႁၼ်ၸႅင်ႈၸႅင်ႈလႅင်းလႅင်း၊ တီႈမၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်ႈ မၼ်းသၼ်ႇၼႆႉ ႁၼ်ၵူႈၵေႃႉ ႁၼ်ၸႅင်ႈၸႅင်ႈလႅင်းလႅင်း။ ဢၼ်ၸႅင်ႈလႅင်းလိူဝ်ဢၼ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ၸႅတ်ႈၸႅတ်ႈ တႄႉတႄႉ ၸႅင်ႈၸႅင်ႈၼႆႉၵေႃႈ ၸဵပ်းၼႆႉၵေႃႈ ၸႅင်ႈလိူဝ်ပိူၼ်ႈ ႁၼ်လိူဝ်ပိူၼ်ႈဢႃႈ။ ၼၼ်ႉၸင်ႇဝႃႈ ၽႃႇသႃႇၼႆႉ ၸႅင်ႈလႅင်းဝႃႈ။ မီးယူႇ ႁၼ်ယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်ဢႃႈ၊ မၼ်းပဵၼ်ဢၼတ်ႉတဝႃႈ။ ႁၼ်ၸႅင်ႈလႅင်း တီႈၵတ်းယဵၼ်ၼၼ်ႉ ၼၼ်ႉပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ။ ဢၼ်ၼႆႉ ပေႃးလႆႈမႃးထူပ်းမႃးၺႃး ႁဝ်းလႆႈမႃးၵျၢင်ႉတိုဝ်းၵမ်ၵေႃႈ ပွင်ႇဝႃႈ ႁဝ်းၼႆႉပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးဝႃႈႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ဢမ်ႇၶႂ်ႈယွၼ်းၵေႃႈ မၼ်းတိုၼ်းလႆႈ။ ပေႃးႁဝ်းပဵၼ်ဢၼ်ၸႅတ်ႈမၼ်း ဢမ်ႇလႆႈဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇလႆႈဝၼ်းၼႆႉၵေႃႈဝၼ်းၼႃႈ၊ ဢမ်ႇလႆႈဝၼ်းၼႃႈၵေႃႈပၢၼ်ၼႃႈ၊ ဢမ်ႇလႆႈပၢၼ်ၼႃႈၵေႃႈလိူၼ်ၼႃႈ၊ ဢမ်ႇလႆႈလိူၼ်ၼႃႈၵေႃႈပီၼႃႈ၊ ဢမ်ႇလႆႈပီၼႃႈၵေႃႈၸၢတ်ႈၼႃႈ၊ မၼ်းတိုၼ်းလႆႈမၼ်းမၼ်း။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၵေႃႈဝႃႈ ပေႃးမၼ်းၸႅတ်ႈၼႆ ၸိုဝ်ႈၵေႃႈ မၼ်းလႆႈၼင်ႇၵဝ်ႇ၊ မၼ်းဝႃႈလူၺ်ႈ ဢိင်ထုင်း မၼ်းဝႃႈလူၺ်ႈ ပဝေႇၼီႇ မၼ်းဝႃႈလူၺ်ႈ ၼႂ်းမၢၵ်ႇၽူင်တိၼ် မၼ်းဝႃႈလူၺ်ႈ သဵၼ်ႈႁေႃႁိူၼ်းၸိူဝ်းၼႆႉ မၼ်းဝႃႈၸိူင်ႉၼၼ်ၼႆႉ မၼ်းဝႃႈလူၺ်ႈ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉဝႃႈ လွင်ႈတၢင်းသမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပဝႃႈ ပုတ်ႉထသႃႇသၼႃႇဢၼ်တႄႉၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ ၸွင်ႇႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်တႄႉယူႇၼႃႇ၊ ၸွင်ႇလႆႈထွမ်ႇလႆႈယိၼ်း ၸွင်ႇလႆႈၵျၢင်ႉတိုဝ်းၵမ်ယူႇၼႃႇ တီႈဢၼ်ဝႃႈမႃးၼႆႉ။ ပေႃးႁဝ်းလႆႈၵျၢင်ႉတိုဝ်းၵမ်ယူႇၵေႃႈ ပွင်ႇဝႃႈ ႁဝ်းၼႆႉပဵၼ်ၵူၼ်းပုတ်ႉထသႃႇသၼႃႇတႄႉ။ ပေႃးဝႃႈပဵၼ်ၵူၼ်းပုတ်ႉထသႃႇသၼႃႇတႄႉယဝ်ႉၼႆၵေႃႈ ၼႂ်းပီလႂ်ၼႆႉ လၢႆလၢႆပွၵ်ႈၼႆႉ ႁဝ်းၵေႃႈလူဝ်ႇၶတ်းၸႂ် ႁႂ်ႈမၼ်းပေႃးထိုင်တီႈထိုင်တၢင်း။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇတႄႉယဝ်ႉၼႆၵေႃႈ လူဝ်ႇလႆႈၶတ်းၸႂ် ႁႂ်ႈမၼ်းပဵၼ်ဢရိယႃႇ။ ပေႃးဝႃႈပဵၼ်ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းထၢင်လင်၊ မိူၼ်ၼင်ႇလိူၼ်မႂ်ႇ ၶဝ်ႈၸူးထိုင်လိူၼ်မူၼ်း၊ ဢမ်ႇၸႂ်ႈမိူၼ်ၼင်ႇလိူၼ်လွင်ႈ လႆၶဝ်ႈၸူးလိူၼ်လပ်း ဢမ်ႇၸႂ်ႈ။ ပေႃးႁဝ်းပဵၼ်ဢရိယႃႇယဝ်ႉၼႆၵေႃႈ မၼ်းတေပိၵ်ႉပႅတ်ႈ ဢပႃႇယၽုမ်ႇတင်းသီႇ၊ ဢဝ်တင်ႈတႄႇသတ်းတိရိတ်ႉသၢၼ်ၼႆႉ ဢဝ်တင်ႈတႄႇၽဵတ်ႇၼႆႉ ဢသုရၵၢႆ ၼႃႇရၢႆးၼႆႉ မၼ်းတေပိၵ်ႉပႅတ်ႈ။ ပေႃးဝႃႈမၼ်းပိၵ်ႉပႅတ်ႈယဝ်ႉ တုၵ်ႉၵတိပုင်ႇဢၼ်ဝႃႈၼႆႉ မၼ်းၵႂႃႇယဝ်ႉ။ ပေႃးမၼ်းတၢႆၵႂႃႇယဝ်ႉၼႆၵေႃႈ ၵၢမ်ႇလမ်မၼ်းဝႃႈၼၼ်ႉ မၼ်းသုတ်းၵႂႃႇယဝ်ႉ သဵင်ႈၵႂႃႇယဝ်ႉ။ ၵၢမ်ႇၼႆႉ မၼ်းမီးသၢမ်ၵၢမ်ႇဢႃႈ၊ ၵၢမ်ႇလမ် ၵၢမ်ႇၶၢဝ် ၵၢမ်ႇသႂ်ဝႃႈ။ ၵၢမ်ႇလမ်ၼၼ်ႉ ပေႃးဝႃႈ ဢွၼ်ႁဝ်းလူင်းတၢင်းတႂ်ႈဝႃႈ ၵၢမ်ႇလမ်ၼၼ်ႉ ႁွင်ႉဝႃႈ ဢၵုသူဝ်ႇၵၢမ်ႇၼၼ်ႉ ဢွၼ်ႁဝ်းလူင်း သတ်းတိရိတ်ႉသၢၼ် ပဵတႃႇ ဢသုရၵၢႆ ၼႃႇရၢႆးၼၼ်ႉ ဢပႃႇယၽုမ်ႇတင်းသီႇၼႆႉ ႁွင်ႉဝႃႈ ၵၢမ်ႇလမ်ဝႃႈၼၼ်ႉ။ ၵၢမ်ႇၶၢဝ်ၼၼ်ႉလူးၼႆႉ ၵၢမ်ႇၶၢဝ်ၼႆႉ မၼ်းတေဢွၼ်ႁဝ်းပဵၼ်ၵူၼ်း ယဝ်ႉၵေႃႈ ၶိုၼ်ႈႁွတ်ႈထိုင်မိူင်းသဝၼ်ဝႃႈ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ ႁွင်ႉဝႃႈ ၵၢမ်ႇသႂ်ၼၼ်ႉ မၼ်းတေဢွၼ်ႁဝ်းၵႂႃႇတၢင်းလႂ် ဢွၼ်ႁဝ်းၵႂႃႇပဵၼ် ရူႇပၽူမ်ႇ ဢရူႇပၽူမ်ႇဝႃႈ။ ၵမ်းၼႆႉ ဢၼ်မၼ်းယူႇၼိူဝ်ၵၢမ်ႇတင်းသဵင်ႈလူး သမ်ႉပဵၼ်သင်၊ ဢွၼ်ႁဝ်းပူၼ်ႉ တင်းမူတ်းတင်းသဵင်ႈ ၶိုၼ်ႈမႃးပဵၼ်ၽြႃးဢရိယႃႇပုၵ်ႉၵလႃႇ တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်၊ သတၵႃႇမိမၵ်ႉ သတၵႃႇမိၽူၼ်၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ်၊ ဢရထမၵ်ႉ ဢရထၽူၼ်ၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈတီႈလဵဝ် ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ ပေႃးဝႃႈမိူဝ်ႈလႂ်လႄႈ ဢႃႇသဝမူတ်းသုတ်းသဵင်ႈၵႂႃႇယဝ်ႉ ပဵၼ်ဢရထၽူၼ်ယဝ်ႉၼႆၵေႃႈ ၵၢမ်ႇတင်းသဵင်ႈၼႆႉၵေႃႈ သုတ်းသဵင်ႈဢႃႈ။ ဢမ်ႇမီးယဝ်ႉဢႃႈ၊ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ၸင်ႇဝႃႈ လေႃးၵုတ်ႉတရႃႇ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်းၼႆႉ မၼ်းတတ်းၵၢမ်ႇ တတ်းၵမ်မၼ်း ပိူၼ်ႈဝႃႈၼၼ်။ လိူဝ်သေၼၼ်ႉၼႆႉ မၼ်းဢမ်ႇမီးဢၼ်လႂ် တႃႇတေတတ်းၵၢမ်ႇလႆႈ ၼႂ်းလေႃးၵီႇၼႆႉ။ ၶိူင်ႈလၢၵ်ႈၼၢၵ်ႈ ဢႃႇဝုထ ဢၼ်မီးၵႃႈမီးၶၼ် ဢၼ်ၶိုတ်းၵၢပ်ႈၶိုတ်းပၢၼ် ၼႂ်းမိူင်းၵူၼ်းလႄႈသင် မိူင်းၽီလႄႈသင် မိူင်းၼၵႃးလႄႈသင် မိူင်းၵရူၼ်ႇလႄႈသင် မိူင်းသဝၼ် မိူင်းၽူမ်ႇလႄႈသင် တႃႇမၼ်းတေမႃးၽႃႇသပ်းတတ်းပႅတ်ႈၵိလေႇသႃႇၼႆႉ ဢမ်ႇၽႃႇလႆႈ။ မၼ်းၶႂ်ႈၶိုတ်းၵၢပ်ႈၶိုတ်းပၢၼ်ၵႃႈႁိုဝ်ၵေႃႈယဝ်ႉ၊ မၼ်းၶႂ်ႈပဵၼ်ၶွင်တိပ်ႉဝိသဵတ်ႇၵႃႈႁိုဝ်ၵေႃႈ တႃႇမၼ်းတေတတ်းပႅတ်ႈၵိလေႇသႃႇၼႆႉ ဢမ်ႇမီးတၢင်းမၼ်းၼႃႇ တႃႇတေတတ်းပႅတ်ႈလႆႈ။ ဢၼ်တႃႇတေတတ်းပႅတ်ႈလႆႈၼၼ်ႉၼႆႉ လိူဝ်သေၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၶွင်ဢၼတ်ႉတၼၼ်ႉၵူၺ်းဢႃႈ တေတတ်းလႆႈ။ လိူဝ်သေၼၼ်ႉၼႆႉ မၼ်းတိုၵ်ႉပဵၼ်ဢတ်ႉတယူႇၼႃႇ၊ တိုၵ်ႉပဵၼ်ဢတ်ႉတ လေႃးၽ မႃႇၼယူႇၼႆႉ မၼ်းတေတတ်းလႆႈၼႆႉ မၼ်းလႆႈ သတိမၼ်းပေႃးၵႂႃႇႁဵတ်းၸွမ်းၵၼ်ၼၼ်ႉၼႃႇ ၵႂႃႇႁဵတ်းၵေႃႉၵၼ်ၼၼ်ႉၼႃႇ၊ ၶဝ်ပေႃးပဵၼ်ဢူၺ်းၵေႃႉၵၼ်ၼၼ်ႉၼႃႇ မၼ်းတေၽႃႇၵၼ်လႆႈ မၼ်းၽႃႇလႆႈ။ ပေႃးဢၼတ်ႉတၼႆႉ မၼ်းပဵၼ်ဢူၺ်းၵေႃႉၽႂ် မၼ်းၶႂ်ႈဢဝ်ၽႂ်ဢႃႈ၊ တွင်းတူဝ်ၸဝ်ႈၵဝ်ႇၵေႃႈ ယင်းၶႂ်ႈလႆႈဢဝ်ဢႃႈ၊ မၼ်းၸင်ႇတေတတ်းပႄႉလႆႈ။ ပေႃးယင်းမီးဢူၺ်းၵေႃႉ မီးသူ ဢူၺ်းၵေႃႉ ဢူၺ်းသဵဝ်ႇၼႆတႄႉၵေႃႈ မၼ်းၵႂႃႇလႆႈ။ ၵွပ်ႈပိူဝ်ႈမၼ်းၵႂႃႇႁဵတ်းၵေႃႉၸွမ်း လေႃးၽ တေႃးသ မေႃးႁယူႇလႄႈ မၼ်းတေဢမ်ႇတတ်းၵၢမ်ႇလႆႈၼင်ႇၵဝ်ႇ။ ဢၼ်မၼ်းတတ်းၵၢမ်ႇလႆႈၼႆႉ မၼ်းယူႇၼိူဝ် လိူဝ်သေ လေႃးၽ တေႃးသ မေႃးႁ မႃႇၼ။ မၼ်းတတ်းလေႃးၽ ဢၼ်ၶႂ်ႈလႆႈၶႂ်ႈပဵၼ်၊ မၼ်းတတ်းမေႃးႁ ဢၼ်လပ်းသိင်ႇ ဢၼတ်ႉတၼၼ်ႉ ဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈဢမ်ႇဢဝ်၊ မေႃးႁ ဢၼ်လပ်းသိင်ႇၽိတ်း ဢၼ်တေဢမ်ႇႁူႉဢမ်ႇႁၼ်ၵေႃႈ မိူၼ်ၼင်ႇ ပေႃးဢၼတ်ႉတၶဝ်ႈၵႂႃႇၸူးယဝ်ႉၵေႃႈ မိူၼ်ၼင်ႇငဝ်းလႅင်းႁိူဝ်ႈမႃး။ ဢၼ်လွင်ႈၸႂ်လမ်ၸႂ်ၵမ်ႇ လွင်ႈတေႃးသၼၼ်ႉၵေႃႈ မၼ်းၵေႃႈဝဝ်ႈလူင်းမီးမႃး တတ်းၶၢတ်ႇပႅတ်ႈ လွင်ႈတေႃးသ လေႃးၽ တေႃးသ မေႃးႁ မႃႇၼ လွင်ႈၽႅၼ်သုင်ၼၼ်ႉ လွင်ႈတၢင်းဢတ်ႉတတိတ်ႉထိ ယုမ်ႇယမ်ဝႃႈပဵၼ်ၶဝ်ၼၼ်ႉၵေႃႈ တတ်းပႅတ်ႈ ဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းယုမ်ႇၽိတ်းၼၼ်ႉ ၼႃႇ ထိၼမိတ်ႉထ လွင်ႈတၢင်းၶၢၼ်ႉ၊ ၵုၵ်ႉၵုတ်ႉၸ လွင်ႈတၢင်းၸႂ်ပိဝ်၊ ႁိရိ လွင်ႈၵူဝ်၊ ဢေႃးတပ္ပ လွင်ႈဢၢႆ ၸိူဝ်းၼႆႉၵေႃႈ မၼ်းတတ်းၶၢတ်ႇပႅတ်ႈသဵင်ႈသဵင်ႈယဝ်ႉ။ ပေႃးလွင်ႈတၢင်းဢၼ်လီၼႆႉ ၸင်ႇဝႃႈ တႃႇတေတတ်းပႅတ်ႈလႆႈၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ တၢင်းႁူႉတၢင်းႁၼ်ၶွင်ၽြႃးသပ်ႉပၺ်ႇၺုတႃႇ ၸင်ႇတေတတ်းၽႃႇသၢပ်ႇ ၵိလေႇသႃႇၼၼ်ႉ မူတ်းသုတ်းသဵင်ႈၵဵင်ႇလႆႈ။ ၵွပ်ႈပိူဝ်ႈၼၼ် ၶိူင်ႈလၢင်ႉၼႃႈၶွင်ပုတ်ႉထၸဝ်ႈၼႆႉ မၼ်းပဵၼ်ဢၼတ်ႉတ။ ၶိူင်ႈလၢင်ႉၼႃႈၶွင်ၽယႃးမၢၼ်းၼႆႉ မၼ်းပဵၼ်ဢတ်ႉတ။ မၼ်းၵေႃႈသေႃႇသုၼ်ႇၵူႈၸိူဝ်ႉၵူႈလွင်ႈ ၽယႃးမၢၼ်းၼႃႇ။ ပဵၼ်ပိူၼ်ႈဢႃႈ ပဵၼ်ၶဝ်ဢႃႈ ပဵၼ်ႁဝ်းဢႃႈ ပဵၼ်မၼ်းဢႃႈ ပဵၼ်ၵဝ်ဢႃႈ ပဵၼ်ႁူဝ်မႂ်း ပဵၼ်ၶႃမႂ်းၼၼ်ႉ ပဵၼ်ဢႅဝ်မႂ်း ပဵၼ်တူဝ်မႂ်း ပဵၼ်ၸႂ်မႂ်း ပဵၼ်ၸဵပ်းမႂ်း ပဵၼ်ပီႈမႂ်း ၼွင်ႉမႂ်း ပဵၼ်ၸိူဝ်ႉမႂ်း ၶိူဝ်းမႂ်း ပဵၼ်ဢုတ်ႉၸႃႇၶူဝ်းၶွင် ငိုၼ်းၶမ်းၶွင်မႂ်းၼႆႉ ဢၼ်ၼႆႉမၼ်းၵေႃႈပၼ်ႁႅင်းဢၼ်ၼႆႉ ထိုဝ်ဝႃႈပဵၼ်ၶွင်ႁဝ်းတိၵ်းတိၵ်း။ ၼင်ႇႁိုဝ်လႄႈ ႁဝ်းပေႃးတေတိတ်းတေၸပ်းၵပ်းမၼ်း ၽယႃးမၢၼ်းတူဝ်ၼႆႉၵေႃႈ ႁဵတ်းၵၢၼ်ယူႇတိၵ်းတိၵ်း။ ၸင်ႇဝႃႈမၼ်းပဵၼ်ၽၢႆႇဢထမ်း ၽၢႆႇၽယႃးမၢၼ်းၼၼ်ႉ မၼ်းပဵၼ်ၽၢႆႇဢတ်ႉတ။ ၽၢႆႇဢၼတ်ႉတၼႆႉ သမ်ႉပဵၼ်ၽၢႆႇၼိပ်ႉပၢၼ်ႇၼၼ်ႉ ပဵၼ်ၽၢႆႇပုတ်ႉထၸဝ်ႈ ဢဝ်လွင်ႈတၢင်းၽၢႆႇထမ်ႇမၼၼ်ႉ ၵွၵ်းပႅတ်ႈလွင်ႈဢထမ်ႇမ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းဢထမ်ႇမ ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးၵဝ် ဢထမ်ႇမၼႆႉပဵၼ်ၸိူင်ႉၼၼ်။ ထမ်ႇမသမ်ႉ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈထမ်ႇမ၊ ဢတ်ႉတသမ်ႉပဵၼ်ဢထမ်ႇမ။ ဢထမ်ႇမၼႆႉ ပဵၼ်ၽယႃးမၢၼ်းမၼ်းၵမ်းလဵဝ်။ ပဵၼ်ၽယႃးမၢၼ်းလူင် တီႈမၼ်းသေႃႇသုၼ်ႇၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ တေၸွမ်းဢူၵ်းၸွမ်းၸႂ် တီႈမၼ်းဝႃႈသင်သင်ၼႆၵေႃႈ မၼ်းၵေႃႈၸွမ်းႁဵတ်းႁၢင်ႈသၢင်ႈပွင်ယူႇ။ တူဝ်ဢတ်ႉတတိတ်ႉထိတူဝ်ၼႆႉ လီၵူဝ်ၼႃႇ။ ပေႃးႁဝ်းဢမ်ႇႁူႉတီႈပွင်ႇမၼ်းၼႃႇ ႁဝ်းၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ မၢင်ပွၵ်ႈၵေႃႈ ၸႂ်လၢႆးၸၢမ်း၊ မၢင်ပွၵ်ႈၵေႃႈ ၸႂ်လၢႆးသေႃး။ မၼ်းမႃးၵူႈၸိူဝ်ႉၵူႈၽၢႆႇၵူႈပၢႆးဢႃႈ။ ပေႃးႁဝ်းဢမ်ႇတၼ်းမၼ်းၼႆၵေႃႈ ၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ တႃႇတေတၼ်းမၼ်းလႆႈၼၼ်ႉၼႆၵေႃႈ ပဵၼ်ႁိုဝ်မႃးၵေႃႈယဝ်ႉ၊ ပေႃးႁဝ်းၼင်ႈယဝ်ႉ မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈၵႅၼ်ႇ ၶႂ်ႈၵေႃႈ ယႃႇပေၽိုၼ်ႉ ယႃႇပေၼိုင်ႈ။ ႁဝ်းယွမ်းႁပ်ႉလႆႈ ယွမ်းႁပ်ႉလႆႈၵေႃႈယဝ်ႉ၊ ႁဝ်းဝႃႈမၼ်းပဵၼ်ဢၼတ်ႉတသေတႃႉၼႆၵေႃႈ တိုၵ်ႉပဵၼ်ၵဝ်ယူႇၵေႃႈယဝ်ႉ။ ၵူၺ်းၵႃႈ ပေႃးႁဝ်းဢမ်ႇၽိုၼ်ႉၼိုင်ၵေႃႈ မၼ်းတေပဵၼ်ဢၼတ်ႉတၵႂႃႇလၢႆးလဵဝ်မၼ်း။ ဢယေးယႂ်ႇလမ်ႇလွင်ႈမၼ်းတႄႉ ႁဝ်းယႃႇပေၽိုၼ်ႉ ယႃႇပေၼိုင်။ ပေႃးႁဝ်းဢမ်ႇၽိုၼ်ႉၼိုင်ၼႆၵေႃႈ မၼ်းတိုၵ်ႉပဵၼ်ဢၼတ်ႉတၵႂႃႇလၢႆးလဵဝ်။ ပေႃးယင်းတိုၵ်ႉၽိုၼ်ႉတိုၵ်ႉၼိုင်ယူႇၼႆ တိုၵ်ႉပဵၼ်ဢတ်ႉတဢေႃႈၼႃႇ။ ႁဝ်းပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတဢေႃႈသေတႃႉၼႆၵေႃႈ ႁဝ်းယင်းတိုၵ်ႉၽိုၼ်ႉတိုၵ်ႉၼိုင် တိုၵ်ႉၶၢႆႉယူႇၼႆၵေႃႈ မၼ်းၵေႃႈယင်းတိုၵ်ႉပဵၼ်ဢတ်ႉတယူႇတဵမ်တဵမ်၊ ဢမ်ႇၸႂ်ႈဝႃႈပဵၼ်ဢၼတ်ႉတ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းလူင်းႁိူဝ်းလမ်းလဵဝ်ၵၼ်ယဝ်ႉ ႁဝ်းတေဢမ်ႇဝႅၼ်တူၵ်းဢဝ်ဢႃႈ။ မိူဝ်ႈမၼ်းယင်းတိုၵ်ႉၽၢႆးယူႇၵၢင်မၼ်းတႄႉ ပေႃးႁဝ်းတူၵ်းၵေႃႈ ႁူႉဝႃႈတေၸူမ်ဢႃႈ။ ႁပ်ႉလႆႈဢမ်ႇႁပ်ႉလႆႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပွင်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ဢတ်ႉတၽွင်ႈ ဢၼတ်ႉတၽွင်ႈၵေႃႈ လေႃးလေးသုၼ်သၢၼ်ၵၼ်ဢႃႈ။ ၵူၺ်းၵႃႈ ႁဝ်းယင်းယိူၼ်ႉလႆႈ ဢူတ်းလႆႈယူႇၼႆၵေႃႈ ပွင်ႇဝႃႈ မၼ်းထိုင်ဢၼတ်ႉတလၢႆးလဵဝ်ၵၼ်။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ပေႃးဝႃႈ မၼ်းမႃးတီႈတူဝ်ၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းမႃးတီႈႁူဝ်ၼႆၵေႃႈ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ။ မၼ်းမႃးတီႈဢႅဝ်ၼႆၵေႃႈ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတႃႇ။ မၼ်းမႃးတီႈၵူၼ်ႇၼႆၵေႃႈ ဢမ်ႇၸႂ်ႈၵူၼ်ႇၵဝ် ဢၼတ်ႉတႃႇ။ မၼ်းမႃးတီႈၶႃၼႆၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတႃႇ။ မၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတႃႇ။ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵႂႃႇၸဵၼ်းၸႃးဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတႃႇ။ ၵႂႃႇၸဵၼ်းၸႃးဝူၼ်ႉလွင်ႈၶဝ်ၼႆၵေႃႈ ဢမ်ႇမီးၶဝ် ဢၼတ်ႉတႃႇ။ မႃးၸဵၼ်းၸႃးဝူၼ်ႉလွင်ႈႁဝ်းၼႆၵေႃႈ ႁဝ်းၼႆႉၵေႃႈ ဢမ်ႇမီး ဢၼတ်ႉတႃႇ။ ၵႂႃႇၸဵၼ်းၸႃးလွင်ႈမၼ်းၼႆၵေႃႈ မၼ်းၼၼ်ႉၵေႃႈ ဢမ်ႇမီး ဢၼတ်ႉတႃႇ။ မႃးတီႈၵဝ်ၵေႃႈ သမ်ႉဢမ်ႇမီးၵဝ်ထႅင်ႈ ဢၼတ်ႉတႃႇ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵၼ်ၼေႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်းၸႃးယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈသင် ဝူၼ်ႉလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။